မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2117 ၼီႈ လိူၼ် 7 လွင်ႈ 5 ၶမ်ႈ တူၵ်းမႅၼ်ႈဝၼ်းထီႉ 7 လိူၼ်ၸုၼ်ႇ ပီ 2023 ၶႃႈၸၢႆးမဵဝ်းၶႃႈဢေႃႈ။ ၶႃႈၼၢင်းသႅင်ႁွမ်ဢိၼ်းၶႃႈဢေႃႈ။ ႁဝ်းၶႃႈတေမႃးႁၢႆးငၢၼ်းၼႄ ၶၢဝ်ႇငၢဝ်းၶိုတ်းတၼ်း ဢၼ်ပဵၼ်ၵႂႃႇလၼ်ႇၵၼ် ၼႂ်းဝၼ်းမိူဝ်ႈၼႆႉလႄႈ ပွင်ႇၵႂၢမ်းပၼ်တၢင်းႁူႉၸိူဝ်းၼႆႉၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ၾႆးမႆႈႁိူၼ်းၵူၼ်းမိူင်း တီႈဝဵင်းတူၼ်ႈတီး၊ သိုၵ်းမၢၼ်ႈလႃႈလီႈယိုဝ်းၵွင်ႈလူင် တိူဝ်ႉသႂ်ႇၵူၼ်းမိူင်းဝဵင်းမိူင်းပၢႆး လူႉတၢႆသွင်ၵေႃႉ၊ ၼမ်ႉႁူၺ်ႈၼမ်ႉလွႆ လႆလူၵ်ႈႁူဝ်ႉဢုတ်ႇႁူင်းႁဵၼ်းၵူၼ်ႇပင်း ၼႂ်းၸႄႈဝဵင်းလႃႈသဵဝ်ႈ၊ ပွင်ႇၵႂၢမ်းလၢႆးႁဵတ်းထူဝ်ႇၽူးႁႅင်ႈ ပီႈၼွင်ႉဝဵင်းပၢင်လူင် ၸဵမ်ၸိူဝ်းၼႆႉၶႃႈဢေႃႈ။ ၶႃႈ မိူဝ်ႈၶမ်ႈဝႃး ယၢမ်းၵၢင်ၶမ်ႈ မွၵ်ႈ 8 မူင်းပၢႆၼႆႉၶႃႈ ၾႆးမႆႈႁိူၼ်းသွင်ၸၼ်ႉလင်ၼိုင်ႈ တီႈပွၵ်ႉၽယႃးၽိဝ်ႇ ဝဵင်းတူၼ်ႈတီး။ ၸုမ်းၶၢႆႇၶႃပႄလႅင် ဝဵင်းတူၼ်ႈတီး တႅမ်ႈတၢင်ႇဝႆႉတီႈၽဵတ်ႉၶဝ်ဝႃႈ ႁိူၼ်းဢၼ်ၾႆးမႆႈၵႂႃႇၼႆႉ ပဵၼ်ႁိူၼ်းသွင်ၸၼ်ႉ။ ၼႂ်းႁွင်ႈၼွၼ်း ၸၼ်ႉတၢင်းတႂ်ႈသမ်ႉ တႆႈတဵၼ်းဝႆႉသေ တဵၼ်းလူမ်ႉသႂ်ႇၽႃႈယဝ်ႉ လုၵ်ႉမႆႈႁိူၼ်းၼႆၶႃႈ။ မႆႈၵႂႃႇၶူဝ်းၶွင်ႁိူၼ်းယေး လွင်ႈလူႉသုမ်းတေမီးယူႇမွၵ်ႈ 20 သႅၼ်။ ၵူၺ်းၵႃႈ ၵူၼ်းလႄႈတူဝ်သတ်း ဢၼ်လဵင်ႉဝႆႉၼႂ်းႁိူၼ်းတႄႉၵေႃႈ ဢမ်ႇမီးလွင်ႈတိူဝ်ႉမၢတ်ႇၸဵပ်းသင်ၼႆၶႃႈ။ ၶႃႈ ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ ႁွင်ႈၵၢၼ်ၾၢႆႇၾႆးၾႃႉ ဢၼ်ယူႇတႂ်ႈသိုၵ်းမၢၼ်ႈ ဢမ်ႇပွႆႇပၼ်ၾႆးၾႃႉၵူၼ်းမိူင်းမၢၼ်ႈ။ မၢင်ၸိူဝ်းၵေႃႈ လႆႈၸႂ်ယႂ်ႇၽႆးတဵၼ်း၊ မၢင်ၸိူဝ်းသမ်ႉ ၸႂ်ယႂ်ႇပႃႇဝႃႇပႅင်ႉ သွင်ႇၾႆးသေၸႂ်ႉတိုဝ်း။ ယွၼ်ႉၼၼ် ၼႂ်းမိူင်းတႆး လၢႆတီႈလၢႆဝဵင်း ၵႆႉပဵၼ်ၽေးၾႆးမႆႈႁိူၼ်းယေးၼႆႉ ၼပ်ႉႁူဝ်သိပ်းလင်ယဝ်ႉၼႆၶႃႈဢေႃႈ။ ၶႃႈ ၽွင်းၶၢဝ်းလိူၼ် 7 လိူၼ် 8 ၼႆႉ ၶဝ်ႈၶၢဝ်းၾူၼ်မႃးယဝ်ႉလႄႈ ၼႂ်းမိူင်းတႆး လၢႆတီႈလၢႆဝဵင်းၵေႃႈ ထူပ်းၽေးၾူၼ်လူင်လူမ်းလူင် ၽတ်ႉႁိူၼ်းယေးလူႉၵွႆလၢႆလင်။ မိူၼ်ၼင်ႇ ၼႂ်းဢိူင်ႇႁၢင်ၼႃး ထုင်ႉဝဵင်းလႃႈသဵဝ်ႈၵေႃႈ ယွၼ်ႉၾူၼ်တူၵ်းႁႅင်းလႄႈ ႁဵတ်းႁႂ်ႈၼမ်ႉႁူၺ်ႈၼမ်ႉလွႆ လႆလူၵ်ႈႁူဝ်ႉႁိူၼ်း ႁူဝ်ႉႁူင်းႁဵၼ်းလူႉၵွႆ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၼၢင်းမူၺ်သႂ်ႁိူင်း တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ၼႂ်းဝၼ်းထီႉ 6 လိူၼ်ၸုၼ်ႇ ပီ 2023 ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 4 မူင်းပၢႆၼႆႉ ၾူၼ်တူၵ်းႁႅင်းလႄႈ ၼမ်ႉႁူၺ်ႈၼမ်ႉလွႆ လႆလူၵ်ႈတီႈဝၢၼ်ႈႁၢင်ၼႃး ၼႂ်းၸႄႈဝဵင်းလႃႈသဵဝ်ႈၼႆႉ ႁဵတ်းႁႂ်ႈႁူဝ်ႉဢုတ်ႇႁူင်းႁဵၼ်းလူင်ပွင်ၸိုင်ႈမၢၼ်ႈ လူႉၵွႆၼႆၶႃႈ။ ဢေႃႈ ၸႂ်ႈၶႃႈ ၼမ်ႉပေႃးၶိုၼ်ႈထူမ်ႈထႅင်ႈၶႃႈ ပီၼႆႉ ၾူၼ်ၵႂႃႇႁႃမႃး ဢိတ်းၼိုင်ႈၶႃႈ။ ႁိူၼ်းတႄႉ တေဢမ်ႇလူႉၵွႆၶႃႈ မၼ်းၼမ်ႉၶဝ်ႈဝၢင်းႁိူၼ်းပိူၼ်ႈႁေ ႁူဝ်ႉဢုတ်ႇၸိူဝ်းၼႆႉတႄႉၵေႃႈ ၵူၼ်ႇၶႃႈဢေႃႈ။ ႁူင်းႁဵၼ်းလူင်ပွင်ၸိုင်ႈၼႆႉ ၵႂႃႇႁဵတ်းႁူဝ်ႉယဝ်ႉဝႆႉ ပေႃးၶိုၼ်းၵူၼ်ႇမူတ်းယဝ်ႉၶႃႈ။ ၼမ်ၶႃႈဢေႃႈ တေမီး 20 ပၢႆၸိူဝ်းၼႆႉၶႃႈ။ ဢေႃႈ ၵိုတ်းၶႃႈဢေႃႈ ၶီႈလိၼ်တႄႉၵိုတ်း ဢၼ်ၵိုတ်းဝႆႉတႄႉ မီးပဵၼ်တင်းၼမ်ၶႃႈဢေႃႈ ၸိူင်ႉၼၼ်တႄႉ ပိူၼ်ႈတိုၵ်ႉလၢင်ႉတိုၵ်ႉသိမ်းၶႃႈဢေႃႈ။ ဢေႃႈ မီးၵေႃႈမီးၶႃႈ ယႃႇလွင်ႈလူႉသုမ်းၼႂ်းႁိူၼ်းဢေႃႈ ၸိူင်ႉၼၼ် ၵုင်းၼမ်ႉဝႆႉသင်ၸိူင်ႉၼၼ် လႆထူၼ်ႈဢေႃႈၶႃႈ။ တႃႇတေလႆႈၽဵဝ်ႈၸိူင်ႉၼၼ် မၼ်းၵူႈပီၶႃႈယဝ်ႉ ပီၼႆႉမၼ်းၶိုၼ်ႈႁႅင်းၼႆ ပီၵၢႆ ပေႃးၶႂ်ႈဝႃႈ ၶဝ်ႈၵူႈႁိူၼ်းဢေႃႈၶႃႈ။ ပေႃးထိုင်ၶၢဝ်းၾူၼ်မႃးၼႆ ၵူၼ်းဝၢၼ်ႈႁၢင်ၼႃးၶဝ် လႆႈထူပ်းၽေးလွင်ႈၼမ်ႉႁူၺ်ႈၼမ်ႉလွႆလူၵ်ႈၼႆႉ ၶႂ်ႈဝႃႈၵူႈပီ။ လွင်ႈၼႆႉ ဢမ်ႇမီးၽူႈမီးပုၼ်ႈၽွၼ်းၾၢႆႇလႂ် မႃးတူၺ်းလူၸွႆႈထႅမ် ႁဵတ်းပၼ်ႁွင်ႈမိူင်းတႃႇၵူၼ်းဝၢၼ်ႈၶဝ်ၼႆၶႃႈ။ တုၵ်းယွၼ်းတႄႉၵေႃႈ ၶႂ်ႈႁဵတ်းယူႇလူၺ်ႈမႅင်းၵႂႃႇၼွၵ်ႈဝၢၼ်ႈၸိူင်ႉၼၼ်ၶႃႈ။ ၵူၺ်းၼႃႇ မၼ်းလွင်ႈ မၼ်းသမ်ႉတေသဵင်ႈၼႃႇ မၼ်းတေလႆႈယႃႉလွႆဢိတ်းဢိတ်း ႁဵတ်းၼႆၶႃႈဢေႃႈ။ တႃႇတေႁဵတ်းယူႇလူၺ်ႈမႅင်းၼႆႉ မၼ်းသမ်ႉတေသဵင်ႈၼမ်ႁႅင်းၼႆ ႁႅင်းၵူၼ်းဝၢၼ်ႈၵေႃႈလႆႈ မၼ်းၵေႃႈတေပဵၼ်လႆႈၼၼ်ႉၶႃႈၼႃႇ။ လူင်ပွင်ၸိုင်ႈၼႆႉတႄႉ မႃးႁဵတ်းပၼ်ႁူဝ်ႉၵျွင်းလူင်ပွင်ၸိုင်ႈၵူၺ်းၶႃႈဢေႃႈ။ ၶႃႈဝႃႈတႄႉၵေႃႈ ဝႃႈတေႁဵတ်းပၼ်ၼႆၵေႃႈ ၶဝ်ပႆႇဝႃႈႁိုဝ် မႃးႁဵတ်းပၼ် ၸွမ်းတၢင်းတီႈၼႂ်းဝၢၼ်ႈၵူၺ်းၶႃႈၼႃႇ။ ၸင်ႇဝႃႈ မၼ်းပေႃးႁႅင်းၵူၼ်းဝၢၼ်ႈတႄႉၵေႃႈ မၼ်းၵေႃႈတေပဵၼ်လႆႈၼၼ်ႉၶႃႈၼႃႇ။ ပေႃးဝႃႈ လူင်ပွင်ၸိုင်ႈၶဝ်ၸွႆႈထႅမ်ၼႆ မၼ်းၵေႃႈတေပဵၼ်လႆႈ။ မိူဝ်ႈပီၵၢႆ 2022 ၼၼ်ႉၵေႃႈ ယွၼ်ႉၼမ်ႉႁူၺ်ႈၼမ်ႉလွႆလူၵ်ႈၶဝ်ႈၼႂ်းဝၢၼ်ႈလႄႈ ႁဵတ်းႁႂ်ႈသဵၼ်ႈတၢင်း ႁူဝ်ႉၵူၼ်းဝၢၼ်ႈၸိူဝ်းၼႆႉ လူႉၵွႆယဝ်ႉၵမ်းၼိုင်ႈ။ ယွၼ်ႉၼၼ် ပေႃးၾႃႉၵၢမ်ႇၾႃႉဢုမ်ႇမႃးၼႆ ၵူၼ်းဝၢၼ်ႈၶဝ်လႆႈမႆႈၸႂ် ၵူဝ်ၾူၼ်တူၵ်းႁႅင်း ၼမ်ႉလႆလူၵ်ႈၶဝ်ႈထိုင်ၼႂ်းႁိူၼ်းၼႂ်းယေးၸိူင်ႉၼႆၼႆၶႃႈ။ ဢေႃႈၶႃႈ ၼႂ်း 2 ဝၼ်းၼႆႉၵူၺ်း ယွၼ်ႉပၢင်တိုၵ်းသိုၵ်းမၢၼ်ႈတင်းသိုၵ်း PDF လႄႈ ႁဵတ်းႁႂ်ႈၵူၼ်းမိူင်းဝဵင်းမိူင်းပၢႆးသွင်ၵေႃႉ လူႉတၢႆယွၼ်ႉၸၢၵ်ႈမၢၵ်ႇၼႆၶႃႈ။ ၵူၼ်းမိူင်းပိုၼ်ႉတီႈလၢတ်ႈဝႃႈ မိူဝ်ႈဝႃးမိူဝ်ႈသိုၼ်းၼႆႉ ပၢင်တိုၵ်းၼႂ်းၸႄႈဝဵင်းမိူင်းပၢႆး ပဵၼ်ႁၢဝ်ႈႁႅင်းဝႆႉ။ ၽွင်းပၢင်တိုၵ်းၼႆႉ သိုၵ်းမၢၼ်ႈလႃႈလီႈယိုဝ်းၵွင်ႈလူင်သႂ်ႇ ၼႂ်းပွၵ်ႉၼႂ်းဝဵင်း ႁဵတ်းႁႂ်ႈၵူၼ်းမိူင်းၵေႃႉၼိုင်ႈ လူႉတၢႆယွၼ်ႉၸၢၵ်ႈမၢၵ်ႇ။ မိူဝ်ႈသိုၼ်းၼႆႉၵေႃႈ ႁဵတ်းႁႂ်ႈလုၵ်ႈဢွၼ်ႇဢႃႇယုမွၵ်ႈ 10 ၶူပ်ႇၵေႃႉၼိုင်ႈ လႆႈလူႉတၢႆယဝ်ႉၵမ်းၼိုင်ႈၼႆၶႃႈ။ ၶႃႈ ယၢမ်းလဵဝ် ၼႂ်းၸႄႈဝဵင်းမိူင်းပၢႆးၼႆႉ သိုၵ်းမၢၼ်ႈတင်းသိုၵ်း PDF တိုၵ်ႉၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇလႄႈ ၵူၼ်းမိူင်းဝဵင်းမိူင်းပၢႆး ၵမ်ႈၼမ်ဢွၼ်ၵၼ်ၶမ်ဝႆႉ ဢမ်ႇၸၢင်ႈဢွၵ်ႇဝၢၼ်ႈဢွၵ်ႇဝဵင်း။ ၸွမ်းတၢင်းၶဝ်ႈဢွၵ်ႇဝဵင်းၵေႃႈ သိုၵ်းမၢၼ်ႈတင်ႈၵဵတ်ႉလၢၼ်ႇ ပႂ်ႉၵူတ်ႇထတ်း ဢမ်ႇပၼ်ၵူၼ်းၵႂႃႇၵူၼ်းမႃး။ ၸဵမ်ၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉၵေႃႈ ဢမ်ႇၸၢင်ႈတၢင်ႇၶဝ်ႈတၢင်ႇဢွၵ်ႇၼႆၶႃႈ။ ယွၼ်ႉလွင်ႈၸိူဝ်းၼႆႉသေ ၵူၼ်းမိူင်းၶဝ်တႄႉ မႆႈၸႂ် ၶဝ်ႈၼမ်ႉတၢင်းၵိၼ်ဢၼ်ၵိုတ်းဝႆႉၸိူဝ်းၼၼ်ႉ ၵူဝ်ဢမ်ႇၵုမ်ႇ ၽွင်းၶဝ်ပဵၼ်ပၢင်တိုၵ်းၵၼ်ၼႆႉၼႆၶႃႈဢေႃႈ။ ဢေႃႈၶႃႈ ၸုမ်းသိုၵ်းမၢၼ်ႈ ဢၼ်ပိုတ်ႇၼႃႈသိုၵ်းၶဝ်ႈတိုၵ်း ၸုမ်းသိုၵ်းၵူဝ်းၵၢင်ႉ ဢၼ်ပၵ်းတပ်ႉဝႆႉလၢႆတီႈၼၼ်ႉ ပဵၼ်ပၢင်တိုၵ်းၵၼ် တင်ႈတႄႇဝၼ်းထီႉ 1 ထိုင်ဝၼ်းထီႉ 5 ၼႆႉ။ ၽွင်းပၢင်တိုၵ်းၼၼ်ႉ သိုၵ်းမၢၼ်ႈၸႂ်ႉၸဵမ်ၵွင်ႈလူင်ၵွင်ႈဢွၼ်ႇၶဝ်ႈယိုဝ်း။ ႁၢဝ်ႈႁႅင်းၵေႃႈ မိူဝ်ႈၸုမ်းသိုၵ်းမၢၼ်ႈ ပိုတ်ႇၼႃႈသိုၵ်းၶဝ်ႈၸူးတပ်ႉၵူဝ်းၵၢင်ႉ 511 ၼႂ်းဝၼ်းထီႉ 4 ဝၼ်းထီႉ 5 ၼႆႉၼႆၶႃႈ။ ၶႃႈ ၸုမ်းသိုၵ်းၵူဝ်းၵၢင်ႉ သိမ်းလႆႈၵွင်ႈလႄႈ မၢၵ်ႇမိုဝ်းၸိုၼ်းယၢမ်း ယင်းလႆႈၽဝ်ပႃးၵႃးသိုၵ်းမၢၼ်ႈလမ်းၼိုင်ႈၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 1 လႄႈ 2 ၼႆႉၵူၺ်း မိူင်းၶႄႇၵေႃႈ ပဵၼ်တူဝ်တႅၼ်းယူႇၼႂ်းဝူင်ႈၵၢင်သေ ၸုမ်းဢူၺ်းလီပွတ်းႁွင်ႇ ဢၼ်ပႃးၸုမ်းသိုၵ်းတဢၢင်း TNLA၊ ၸုမ်းသိုၵ်းရၶႅင်ႇ AA၊ ၸုမ်းသိုၵ်းၵူဝ်းၵၢင်ႉ MNDAA ၸိူဝ်းၼႆႉ ႁူပ်ႉထူပ်းဢုပ်ႇဢူဝ်းၵၼ် ၾၢႆႇလွင်ႈငမ်းယဵၼ် သိုၵ်းမၢၼ်ႈ တီႈဝဵင်းမိူင်းလႃး။ ၵူၺ်းၵႃႈ ၽွင်းဢုပ်ႇၵၼ်ၼၼ်ႉၵူၺ်းၶႃႈ ၸွမ်းတီႈတပ်ႉပၢင်သဝ်းၵူဝ်းၵၢင်ႉၸိူဝ်းၼႆႉၵေႃႈ ပဵၼ်ပၢင်တိုၵ်းၵၼ်မႃးယူႇၵူႈဝၼ်းၼႆၶႃႈဢေႃႈ။ ဢေႃႈၶႃႈ ၾိင်ႈႁဵတ်းတၢင်းၵိၼ်တၢင်းယမ်ႉ ဢၼ်မီးၼမ်ႉလႅမ်ႉ ၶိုၵ်ႉၶႅမ်ႉဝၢၼ်ၼႆႉ လႆႈဝႃႈ ပီႈၼွင်ႉတႆးႁဝ်းၶႃႈ သိုပ်ႇပုတ်ႈလၢႆႈႁဵတ်းသၢင်ႈမႃး ပၢၼ်သိုပ်ႇပၢၼ်။ မေႃဢဝ်ၽၵ်းယွတ်ႈၼၢင်းၶဵဝ် မွၵ်ႇမၢၵ်ႇႁၢၵ်ႈႁူဝ် ဢၼ်ဢွၵ်ႇၼႂ်းသူၼ်ၼႂ်းႁိူၵ်ႈသေ မႃးႁဵတ်းပဵၼ်ၽၵ်းႁႅင်ႈ ၽၵ်းၶႅပ်းယဝ်ႉ ၶူဝ်ႈၵိၼ်ၵပ်းၶဝ်ႈ။ ဝၼ်းမိူဝ်ႈၼႆႉ ၸၢႆးဢွင်ႇၶိူဝ်း တေဢွၼ်ဢဝ်ပီႈၼွင်ႉႁဝ်းၶႃႈ ၵႂႃႇလဵပ်ႈႁဵၼ်းတူၺ်း လၢႆးႁဵတ်းထူဝ်ႇၽူးႁႅင်ႈ ပီႈၼွင်ႉဝဵင်းပၢင်လူင်ၼႆၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈၼႆႉ ၸဵမ်မိူဝ်ႈပၢၼ်ပူႇမွၼ်ႇ မေႃဢဝ်ထူဝ်ႇၼဝ်ႈထူဝ်ႇလိူင် မႃးဢိပ်ႇမႃးလူၺ် ႁုင်ႁဵတ်းပဵၼ်ၵွၼ်ႈ ပေႃးယဝ်ႉ မႃးပၢတ်ႇပဵၼ်ၶႅပ်းပဵၼ်ၽႅၼ်ႇတၢၵ်ႇႁႅင်ႈ ၵမ်ႈၼမ်တေႁွင်ႉဝႃႈ ထူဝ်ႇၽူးႁႅင်ႈ။ ပေႃးမႃးၶူဝ်ႈၼမ်ႉမၼ်းၵေႃႈ ပဵၼ်ပွင်းထူဝ်ႇၽူး။ ပွင်းထူဝ်ႇၽူးၼႆႉ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ တွင်ႈထၢမ်ဝႆႉၶႃႈဢေႃႈ။ လူႇမေႃႈႁေ လူႇၵၢၵ်ႇတဝ်ႈႁေ လူႇၵိူဝ်ႁေ ၽွင်ဝၢၼ်ႁေ ထူဝ်ႇၵလပေႇႁေ လႆႈလိူၵ်ႈဢိူဝ်ႈ။ ပေႃးႁဝ်းမႃးၵီႈယဝ်ႉၼႆ ႁဝ်းမႃးၵူၼ်း ႁဝ်းမႃးၵူၼ်း ၵူၼ်းႁေ မၢၵ်ႇႁိၼ်ၼႆႉ လူင်းၼွၼ်းၵူၼ်းတႂ်ႈငၼ်း ႁဝ်းႁၢဝ်ဢဝ်ၵလပေႇၼိူဝ်ငၼ်း မၼ်းလူင်းၼွၼ်းၵူၼ်းၼႆႉ။ လႆႈၸီႇၼမ်ႉ ၸီႇၼမ်ႉႁေ 4 ၸူဝ်ႈမူင်း တွင်ႈၵွႆႈလူၺ်။ ပေႃးလူၺ်ယဝ်ႉ ႁမ်ႉထွင်ဝႆႉ မွၵ်ႈ 3 ၸူဝ်ႈမူင်း တွင်ႈၵွႆႈႁုင်။ ပေႃးႁုင်ယဝ်ႉ လႆႈႁုင်မွၵ်ႈ 20 မိၼိတ်ႉဢေႈ။ 20 မိၼိတ်ႉယဝ်ႉ မၼ်းသုၵ်းဢႃႈ။ ပေႃးၾႆးႁႅင်းလီၼႃႇ ၼႆႉ ထွၵ်ႇသႂ်ႇၼႂ်းပၢၼ်ႉယႂ်ႇယႂ်ႇႁေ ပွႆႇႁႂ်ႈၵတ်းႁေ တွင်ႈၵွႆႈမႃးထႅၵ်ႇၵၢင်ၼႂ် ႁဵတ်းဝႆႉၵၢင်ၶမ်ႈ ႁဵတ်းၵမ်းလဵဝ်ၵေႃႈ ဢမ်ႇထႅၵ်ႇလႆႈ လႆႈဝႆႉၵတ်းႁေ။ ဝၼ်းတႄႉမၼ်းႁႅင်ႈဢႃႈ ဝၼ်းတႄႉမၼ်းၵေႃႈ မႅၼ်ႈဢဝ်လီလီဢႃႈၼေႃႈ။ လိူဝ်ၼၼ်ႉ ၼင်ႇႁိုဝ်ထူဝ်ႇၽူးမၼ်းတေႁၢင်ႈလီလႄႈမူတ်းသႂ်ၼၼ်ႉ မိူဝ်ႈၽွင်းႁဝ်းၶႃႈသုၵ်ႈလၢင်ႉ တေလႆႈၾၢင်ႉတူၺ်းမူင်ႈမႅင်းၸိူဝ်းၼႆႉပႃးၼႆၶႃႈ။ လႆႈသုၵ်ႈပၼ်ထူင်မူတ်းမူတ်းၼၼ်ႉၼႃႇ။ ပေႃးဢမ်ႇသုၵ်ႈမူတ်းဢဝ် မၼ်းၵႆႉမဵၼ်လူမ်း မၼ်းၸဵဝ်းမဵၼ်လူမ်း မၼ်းပေႃးယၢပ်ႇမၼ်းၵေႃႈ ပေႃးမေႃတႄႉၼႃႇ ပေႃးမေႃတႄႉ ဢဝ်ယွင်ႈၶႅပ်းမၼ်းၵေႃႈ မၼ်းလႅဝ်သဵင်ႈၼၼ်ႉၼႃႇ ၶွင်ပူၺ်ႇၼႃႇလူး။ ဢေႃႈ လႆႈဝႃႈမၼ်းယၢပ်ႇမိူဝ်ႈထႅၵ်ႇၼႃႇၶႃႈ။ လႆႈယၢပ်ႇမိူဝ်ႈထႅၵ်ႇၵေႃႈ ပေႃးႁဝ်းယၢမ်ႈဢဝ်ၼႆတႄႉၵေႃႈ ဢမ်ႇယၢပ်ႇၵေႃႈ။ ပွင်းထူဝ်ႇၽူးဢၼ်ပႃႈၼၢင်းၶမ်းၶဝ်ႁဵတ်းၶၢႆၼႆႉ ဢမ်ႇလႆႈသႂ်ႇပႃးၽွင်သၢၼ်ၶေႇမီႇဢီႈသင်သေယဝ်ႉ ႁဵတ်းၸွမ်းလၢႆးမိူဝ်ႈၵွၼ်ႇသၽႃႇဝ ၵမ်ႈၼမ်ၵေႃႈ တေဢွၼ်ၵိၼ်ၸွမ်းၽၵ်းၵၢတ်ႇၸေႃးလႄႈ လဵင်ႉၽွင်းလူႇၽွင်းတၢၼ်းၸိူဝ်းၼႆႉၼႆၶႃႈ။ ၶႃႈ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ Shan News Facebook Page တင်း YouTube ၶၢဝ်းယၢမ်း 5 မူင်းၶိုင်ႈ မိူင်းတႆး ၵူႈဝၼ်းၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။